ၸွမ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇၸၢင်ႈပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၵိုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈတင်းသဵင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးသႅင်ယွတ်ႈၶႃႈၼေႃႈ မႃးႁူပ်ႉထူပ်းပီႈၼွင်ႉၶႃႈထႅင်ႈယဝ်ႉ ၼႂ်းဝၼ်းၽတ်းၼႆႉၶႃႈၼေႃႈ ၼႂ်းလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈၼႆႉၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈဝူင်ႈပူၼ်ႉၵေႃႈ လႆႈလၢတ်ႈၵႂႃႇ လွင်ႈၵဵဝ်ႇၵပ်းလွင်ႈၾိင်ႈငႄႈၾိင်ႈထုင်းၸိူဝ်းၼႆႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းမႃးလၢတ်ႈၼႄပၼ်ၼႆႉၶႃႈၼေႃႈ ၵဵဝ်ႇၵပ်းလွင်ႈပွင်ႇၵႂၢမ်း ဢၼ်ၶႃႈလႆႈတႅမ်ႈၵႂႃႇ ၼႂ်းလိူၼ်ၼႆႉၼႆႉၶႃႈၼေႃႈ ပီႈၼွင်ႉၶႃႈ။ ၵေႃႈ ၵဵဝ်ႇၵပ်းလွင်ႈသင်လႃႇၼႆႉၶႃႈၼေႃႈ ၵေႃႈ ၸိူင်ႉၼင်ႇပီႈၼွင်ႉၶႃႈ ႁၼ်ယူႇယၢမ်းမိူဝ်ႈလဵဝ်ၼႆႉယဝ်ႉၼႆႉၶႃႈၼေႃႈ။ ပိူင်လူင်တႄႉၵေႃႈ ၶႃႈလႆႈတင်ႈႁူဝ်ၶေႃႈဝႆႉဝႃႈ ၼုမ်ႇယိင်းတႆးပၢၼ်မႂ်ႇ ၸႂ်ယႂ်ႇ ၸႃးၽႅၼ်ႉ ၵွပ်ႈသင်ၼႆႉၶႃႈၼေႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈလူး ၸူဝ်ႈၵႃႈၶႃႈပႆႇလၢတ်ႈၼႄဝႃႈ ၼုမ်ႇယိင်းတႆးႁဝ်းၶႃႈၼႆႉၼႆ သႂ်ႇၸႂ် ၸႂ်ယႂ်ႇၼိူဝ်ၸႃးၽႅၼ်ႉမႃးၵွပ်ႈသင်ၼႆ ပီႈၼွင်ႉၶႃႈ ဝူၼ်ႉႁၼ်မႅၼ်ႈၸိူင်ႉႁိုဝ်ၽွင်ႈၼႆၵေႃႈ ဢွၼ်ၵၼ်ၶွမ်းမႅၼ်ႉမႃးၽွင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ၵွပ်ႈဝႃႈၸႃးၽႅၼ်ႉၼႆႉၼႆ မၼ်းမႃးႁႅင်းၼႃႇဢႃႇလႃႇၼႆၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၼႂ်းဝၢၼ်ႈၼႂ်းဝဵင်းႁဝ်းၶႃႈ တီႈတွၼ်ႈလႂ်သေဢမ်ႇဝႃႈ ပေႃးဝႃႈတူၺ်းၼႂ်းမိူင်းႁူမ်ႈတုမ်မႃးၼႆ ၶႂ်ႈဝႃႈပတ်းပိုၼ်ႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၸိူဝ်းမိူဝ်ႈဝၢၼ်ႈမိူင်းႁဝ်းၶႃႈ ဢမ်ႇၼိမ်သဝ်းသေၼႆ တူၺ်းတၢင်းလႂ်ၵေႃႈ ၵၢၼ်ၸႃးၽႅၼ်ႉၼႆႉ ပေႃးထၢင်ႇဝႃႈ မၼ်းမႃးဢူမ်ဢိုၼ်ဢဝ် ၵူၼ်းၼုမ်ႇႁဝ်းၵူႈသႅၼ်းသႅၼ်း ၵျွၵ်ႉၶဝ်ႈတီႈၼႂ်းလပ်းသိင်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ပဵၼ်ႁိုဝ်ပဵၼ်ႁႃၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ပိူင်လူင်တႄႉၵေႃႈ ၼႂ်းၵႃႈၵၢၼ်ၸႃးၽႅၼ်ႉၼၼ်ႉၼႆႉ ႁဵတ်းသင်လႄႈ သမ်ႉ ၵူၼ်းၼုမ်ႇႁဝ်းၶႃႈ သမ်ႉႁဵတ်းသင်လႄႈ ၵျွၵ်ႉၶဝ်ႈၵႂႃႇလႃႇၼႆ ပေႃးၶႃႈမႃးတူၺ်း ၸွမ်းၼင်ႇဢၼ်ၶႃႈတႅမ်ႈဝႆႉတႄႉၵေႃႈ ၵူၼ်းမိူင်းလႂ်သေဢမ်ႇဝႃႈၼႆၶႃႈၼေႃႈ တႃႇလဵင်ႉလူသၢႆၸႂ်ၸဝ်ႈၵဝ်ႇလႄႈ တႃႇမုင်းႁေႃႁိူၼ်းၸဝ်ႈၵဝ်ႇ တေယူႇလွတ်ႈၵႂႃႇလႆႈ ၼႂ်းၵႄႈၵၢင်ပိူၼ်ႈၼႆႉ တိုၼ်းလႆႈၸိုၼ်ႈၶတ်းၸႂ်ႁဵတ်းၵၢၼ်ၼႆၶႃႈၼေႃႈ။ ၵၢၼ်ဢၼ်လႂ်သေဢမ်ႇဝႃႈ ပေႃးဝႃႈမီးၼမ်ႉမျၢတ်ႈၼမ်ႉတွၼ်းၼႆ ဢမ်ႇသူႈမီးၽႂ်ထဵင်ၼႆၶႃႈၼေႃႈ။ ယွၼ်ႉဝႃႈမီးၵၢၼ် ၸင်ႇမီးငိုၼ်းမီးၶမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇၸႂ်ႈၶႃႈႁိုဝ်။ မၢင်ပွၵ်ႈမၢင်လႂ်မႃးၼႆ ႁဝ်းၶႃႈ ၸႂ်ယူႇ ၶႂ်ႈမီးငိုၼ်းမီးၶမ်းလႄႈ ႁဵတ်းၵၢၼ် ၵူၺ်းၵႃႈ ၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉသမ်ႉၼႆ ၸွင်ႇသမ်ႉမႅၼ်ႈလွၵ်းမႅၼ်ႈလၢႆးမၼ်းႁိုဝ်ၼႆ မၢင်ပွၵ်ႈမႃး ၸွမ်းလူၺ်ႈၸႂ်လမ်ႇမၢၵ်ႈလေႃးၽၸဝ်ႈၵဝ်ႇၼၼ်ႉသေ ၸၢင်ႈပႆသဵၼ်ႈတၢင်းၽိတ်းၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးတူၺ်းၼႂ်းမိူင်းတႆးတႄႉၼႆၶႃႈ ဢိင်ၼိူဝ်ပၢႆးမၢၵ်ႈမီးၸိုင်ႈမိူင်းတူၵ်းတႅမ်ႇသေ ၵၢၼ်ဢၼ်ဢမ်ႇထုၵ်ႇၸွမ်းပၵ်းပိူင်တိူဝ်းလိူင်ႇၼမ် မိူၼ်ၼင်ႇၵၢၼ်ၸႃးၽႅၼ်ႉ ဢၼ်လႄႇႁႃလွၵ်ႇလႅၼ်ၵိၼ်ငိုၼ်း ၵူၼ်းၼမ်ၵူၼ်းလၢႆၸိူဝ်းၼႆႉၵေႃႈ ဢမ်ႇမေႃဝွတ်ႇဝၢႆးႁၢႆသဵင်ႈၼႆၶႃႈၼေႃႈ တိုၵ်ႉသိုပ်ႇမီးယူႇၼႆၶႃႈၼေႃႈ။ ၵမ်ႈၼမ်သမ်ႉပဵၼ်ၵူၼ်းၼုမ်ႇၸိူဝ်းတိုၵ်ႉမႅၼ်ႈၽွင်းလႅတ်းသႅဝ်း ၼုမ်ႇယိင်းၼႂ်းမိူင်းတႆးၵေႃႈ မၢင်ၵိူဝ်းလႆႈငိုၼ်းလီသေ တင်ႈၸႂ်ၵျွၵ်ႉၶဝ်ႈၼႂ်းၵၢၼ်ၸႃးၽႅၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၵေႃႈဝၢၼ်ႈမိူင်းႁဝ်းၶႃႈသမ်ႉ ဢမ်ႇမီးတၢင်းလိူၵ်ႈ ဢမ်ႇမီးတၢင်းလိူၵ်ႈၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ တႃႇတေမီးၵၢၼ်မီးငၢၼ်းသေၵေႃႈ လဵင်ႉလူ ၼႂ်းၼႃႈႁိူၼ်းၸဝ်ႈၵဝ်ႇ ႁႂ်ႈၵုမ်ႇထူၼ်ႈၼၼ်ႉၼႆ ၵမ်ႈပႃႈၼမ်ၼႆႉ ပေႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ မၼ်းယၢပ်ႇႁႅင်းၼႃႇၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လႂ်လႆႈငၢႆႈ ဢၼ်လႂ်သင်ႇတေႃႇၼႆၵေႃႈ ၵႂႃႇၸွမ်းၸိူင်ႉၼၼ်ၵူၺ်းၼၼ်ႉၶႃႈၼေႃႈ။ ၸင်ႇၼၼ်လႄႈ ပေႃးၶႃႈမႃးတူၺ်းၼႆ ၵူၼ်းၼုမ်ႇႁဝ်းၶႃႈၵေႃႈ ၵမ်ႈၼမ်ၵႂႃႇၵႂၢင်ယူႇၼႂ်းၼၼ်ႉၼႆၶႃႈၼေႃႈ။ တီႈတႄႉမၼ်း ၸၢတ်ႈပၢၼ်ၵူၼ်းၼုမ်ႇ ဢၼ်ဝႃႈၼႆႉ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ ၸၢတ်ႈပၢၼ်ၵူၼ်းၼုမ်ႇ ဢၼ်ဝႃႈၼႆႉ မႅၼ်ႈၽွင်းတိုၵ်ႉႁုၼ်မုၼ်းၶိုၼ်ႈမႃး မႅၼ်ႈၽွင်းတိုၵ်ႉတေၸၢင်ႈ ၶတ်းသၢင်ႈၸုၵ်းၸၢင်ႈၼိူဝ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၼင်ႇႁိုဝ်ပေႃး တေပဵၼ်ၵူၼ်းၵတ်ႉၵူၼ်းၵႃႈၼၼ်ႉ လႆႈၶတ်းၸႂ်လၢႆၾၢႆႇ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးသေ ႁႂ်ႈလူဝ်ႇႁႃငိုၼ်းတွင်း။ မိူဝ်ႈႁႃငိုၼ်းတွင်းၼၼ်ႉသမ်ႉ ၵၢၼ်ငၢၼ်းဢၼ်ဝႃႈၼၼ်ႉသမ်ႉ လႆႈမီးသင်ၵေႃႈႁဵတ်းၼၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉမိူင်းႁဝ်းၼႆႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းသုၵ်ႉလႄႈၼႆ ၵၢၼ်ပူၵ်းပွင်ၵူၼ်းၼုမ်ႇၼႆႉ မၼ်းႁႅင်းဢေႇၼႃႇဢႃႇလႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းၼုမ်ႇႁဝ်းၶႃႈၼႆႉ တေဝႃႈ ဢမ်ႇႁူႉသင်ႁႃႉၼႆၵေႃႈ ႁူႉယူႇ၊ ၵူၺ်းၵႃႈ တၢင်းႁူႉၸဝ်ႈၵဝ်ႇၼၼ်ႉသမ်ႉ ဢဝ်ၵႂႃႇၸႂ်ႉ ဢမ်ႇထုၵ်ႇတီႈထုၵ်ႇတၢင်းမၼ်းၸိူဝ်းၼၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၼႂ်းပွင်ႇၵႂၢမ်းဢၼ်ၶႃႈတႅမ်ႈဝႆႉၼၼ်ႉ ပေႃးၶႃႈလူတူၺ်းထႅင်ႈထႅဝ်ၼိုင်ႈၼႆၸိုင် ပေႃးတူၵ်းထိုင်လွင်ႈၸႃႇၽႅၼ်ႉၼႆၼႆၶႃႈ ၼႂ်းတူင်ႇၵူၼ်းၼုမ်ႇ ၵႃႈပၢၼ်မႂ်ႇ ၵမ်ႈၼမ် တေဢွၼ်ၵၼ်ႁၼ်ဝႃႈ ပဵၼ်တၢင်းလိူၵ်ႈဢၼ်ၼိုင်ႈ တႃႇႁႃငိုၼ်းၼႆဢေႃႈ။ ပဵၼ်ၵၢၼ်လီႁႃႉ ဢမ်ႇလီၼၼ်ႉတႄႉၵေႃႈ ဝႆႉတွၼ်ႈၼိုင်ႈ ဢၼ်လူဝ်ႇလႆႈငိုၼ်း လဵင်ႉလူတူဝ်ၵဝ်ႇလႄႈ ၼႃႈႁိူၼ်းၼၼ်ႉ ပဵၼ်ထီႉၼိုင်ႈဝႆႉၼႆၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇမႅၼ်ႈၶႃႈႁိုဝ်။ ၵၢၼ်ဢၼ်ပိူၼ်ႈၵႆႉဝႃႈ ၸႃးၽႅၼ်ႉ ၸႃးၽႅၼ်ႉၼႆႉ လီၵေႃႈယဝ်ႉ ၸႃႉၵေႃႈယဝ်ႉ ၵွပ်ႈပိူဝ်ႈဝႃႈ တႃႇလဵင်ႉလူၼႂ်းၼႃႈႁိူၼ်းၼၼ်ႉ မၼ်းလမ်ႇလွင်ႈလႄႈၼႆ ၸင်ႇဝႃႈ လီဢမ်ႇလီၵေႃႈ ဢမ်ႇပႂ်ႉႁႂ်ႈပိူၼ်ႈမႃးထတ်းသၢင် ဢမ်ႇဝူၼ်ႉယဝ်ႉဝႃႈ မၼ်းလီဢမ်ႇလီ ၵျွၵ်ႉၶဝ်ႈၵမ်းလဵဝ်ၼႆၶႃႈၼေႃႈ ပီႈၼွင်ႉၶႃႈ။ ဢိင်ၼိူဝ်ၵၢပ်ႈဝၢၼ်ႈပၢၼ်မိူင်းလႅၵ်ႈလၢႆႈသေ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၸုမ်းၸႃႇၽႅၼ်ႉဢၼ်ဝႃႈၼႆႉ တႄႇလိူင်ႇၽႄႈမႃး ၼႂ်းပီ 2020 ၽွင်းတၢင်းပဵၼ်ၶူဝ်ႇဝိတ်ႉ တိုၵ်ႉလၢမ်းၽႄႈႁၢဝ်ႈႁႅင်းၼႆၶႃႈၼေႃႈ ပီႈၼွင်ႉၶႃႈ။ ၽွင်းၼၼ်ႉ တႃႇဢွၵ်ႇႁႃႁဵတ်းၵၢၼ်ၼၼ်ႉ ယၢပ်ႇယဵၼ်းတႄႉတႄႉ ယွၼ်ႉၽူႈမီးပုၼ်ႈၽွၼ်းလၢႆၾၢႆႇ ႁႄႉႁၢမ်ႈ ဢမ်ႇႁႂ်ႈၵူၼ်းၼမ်ယူႇဢိူမ်ႈၵၼ်ၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ၵေႃႈ တူဝ်ထူပ်းလႄႈ လွင်ႈၸိူဝ်းၼႆႉတႄႉ ဢမ်ႇလၢတ်ႈၵေႃႈ တႆးႁူႉဢၼ်ဝႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၽွင်းၶူဝ်ႇဝိတ်ႉလၢမ်းၽႄႈၼၼ်ႉ ဢမ်ႇဝႃႈၽႂ် ဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼေႃႈ တႃႇတေဢွၵ်ႇၵႂႃႇတၢင်းၼွၵ်ႈၼၼ်ႉ မၼ်းယၢပ်ႇၼႃႇ ယႃႇဝႃႈတေၵႂႃႇႁႃၵိၼ် ယႃႇဝႃႈတေၵႂႃႇႁႃႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႃႈ တေႃႈၼင်ႇ မီးငိုၼ်းႁေ တေၵႂႃႇႁႃသိုဝ်ႉၵိၼ်သိုဝ်ႉယႅမ်ႉၵူၺ်း မၼ်းယင်းယၢပ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢဝ်ၶေႃႈဢၢင်ႈဝႃႈ ဢွၵ်ႇတၢင်းၼွၵ်ႈဢမ်ႇလႆႈ ၵၢၼ်ဢၼ်တေလႆႈလူင်းမိုဝ်းႁဵတ်းၼၼ်ႉ ဢေႇမႃးလႄႈ ၽွင်းၶူဝ်ႇဝိတ်ႉၼၼ်ႉၵူၺ်းၼႆၶႃႈၼေႃႈ။ ၸုမ်းၸႃႇၽႅၼ်ႉၼႆႉ တိူဝ်းၽႄႈလၢမ်းမႃး ၼႂ်းမိူင်းတႆး ပတ်းပိုၼ်ႉမိူင်းႁူမ်ႈတုမ်ၼႆၶႃႈၼေႃႈ ပီႈၼွင်ႉၶႃႈ။ ပီ 2021 ၼႆႉ သမ်ႉၶႅၼ်းၼႃႇ သမ်ႉမႃးၺႃးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းထႅင်ႈယဝ်ႉလႄႈ ယိင်ႈၶႅၼ်းႁဵတ်းႁႂ်ႈၵၢၼ်ၸႃႇၽႅၼ်ႉၼႆႉ လိူင်ႇၽႄႈမႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸႃႇၽႅၼ်ႉဢၼ်ဝႃႈၼႆႉ ယိင်ႈဝၢၼ်ႈမိူင်းယုင်ႈဢႃႈ မၼ်းတေယူႇလႆႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်ဢၼ်ဢမ်ႇၸွမ်းပၵ်းပိူင်ယူႇယဝ်ႉၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ မွင်းဝၢၼ်ႈမိူင်းယုင်ႈၵူၺ်း ၵၢၼ်ၸိူဝ်းၼႆႉၵေႃႈ ၽႄႈလၢမ်းမႃးဝႆးပေၸႂ်ၼၼ်ႉၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ ၸႃႇၽႅၼ်ႉၼႆႉ ပေႃးဢဝ်ၽႃႇသႃႇမၼ်းဝႃႈၼႆ မၼ်းပဵၼ်ၽႃႇသႃႇၶႄႇၶႃႈၼႃႇ။ ဢၼ်ၶေႃႈဢၼ်ႁဝ်းၵႆႉဢွၼ်ၵၼ်ဝႃႈ ၸႃႇၽႅၼ်ႉၼႆ ၶႃႈတႄႉၵေႃႈ ဢမ်ႇႁူႉၽႃႇသႃႇၶႄႇလႄႈ ၸႃႇၽႅၼ်ႉၼႆတႄႉၵေႃႈ ယိၼ်းလႆႈၶေႃႈလဵဝ် ႁူႉလႆႈၶေႃႈလဵဝ်ၼၼ်ႉၵူၺ်း။ ဢၼ်ပိူၼ်ႈ ဢၼ်ၽူႈလူင်လႅၼ်ႇၵႂၢမ်းၶႄႇၶဝ် ပိုတ်ႇတီႈပွင်ႇဝႆႉတႄႉၵေႃႈဝႃႈ ၸႃႇၽႅၼ်ႉ ၼၼ်ႉၵေႃႈ ၸႃႇၽႅၼ်ႉၼႆၼႆၶႃႈၼေႃႈ။ တီႈပွင်ႇမၼ်း မီးဝႆႉဝႃႈ ၵၢၼ်ဢၼ်ၽိတ်းသိၼ် ၵၢၼ်ဢၼ်ၽိတ်းပိူင်ၾိင်ႈမိူင်းၼၼ်ႉၼေႃႈၶႃႈ။ ပွင်ႇဝႃႈလႆႈပဵၼ်ၵၢၼ်ဢၼ်လွၵ်ႇပႅတ်ႉလႅၼ်မၢပ်ႇၵၼ်ၼၼ်ႉၶႃႈ ၼၼ်ႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈၸႃႇၽႅၼ်ႉၼႆ ၵမ်ႈၼမ်ၼႆႉတေဝႃႈ ပဵၼ်ၵၢၼ်ႁႃၵိၼ်လဵင်ႉတွင်ႉႁဝ်း သူမႃးဝႃႈ ၵၢၼ်ပႅတ်ႉၵၢၼ်လႅၼ်ၼႆၵေႃႈ တေမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဢိင်ၼိူဝ် ပိုတ်ႇတီႈပွင်ႇမၼ်းတႄႉၵေႃႈဝႃႈ ၸႃႇၽႅၼ်ႉၼႆႉ မၼ်းတိုၼ်းပဵၼ်ၵၢၼ်ပႅတ်ႉလႅၼ်မၢပ်ႇၵၼ်ယူႇယဝ်ႉၼၼ်ႉၶႃႈၼေႃႈ။ ပဵၼ်ၵၢၼ်ဢၼ်ၸွမ်းသိၼ်ၸွမ်းတြႃးယူႇယဝ်ႉလႄႈ ၵေႃႈလူဝ်ႇလႆႈပွင်ႇၸႂ်ဝႃႈ ပေႃးဝႃႈၵၢၼ်ၸႃႇၽႅၼ်ႉၼႆႉ မၼ်းၸွမ်းမၼ်းၶႅမ်ႉ တွၼ်ႈတႃႇၵူၼ်းၼုမ်ႇႁဝ်းၵေႃႈဝႃႈ ၵူၼ်းၼုမ်ႇႁဝ်းၼႆႉ ၸူးငၢႆႈသေ ပႆသဵၼ်ႈတၢင်းၸိူင်ႉၼၼ်ၼႆ ပေႃးဝႃႈဝၼ်းမိူဝ်းၼႃႈထႃႈပၢႆမႃးၼႆ ႁဝ်းၶႃႈၸိူဝ်းပဵၼ်ၵူၼ်းၼုမ်ႇ တေဢမ်ႇပဵၼ်တူဝ်ယၢင်ႇလီလႆႈ ၼႂ်းတူင်ႇၵူၼ်းၼၼ်ႉၶႃႈၼႃႇ။ ဢေႃႈၶႃႈ ၵမ်ႈၼမ်တႄႉၵေႃႈ ပေႃးဢွၵ်ႇၵႃႈပၢၼ်မိူဝ်ႈလဵဝ်ဝႃႈတႄႉၵေႃႈဝႃႈ ၵၢၼ်ၸႃႇၽႅၼ်ႉၼႆႉ ပဵၼ်ငဝ်းလၢႆးလီ ပဵၼ်ၵၢၼ်လီ ၵူၼ်းၼုမ်ႇၼႆႉလီၵႂႃႇ ၼႆ မၢင်ၸိူဝ်း ၸိူဝ်းပဵၼ်ၽူႈယႂ်ႇၵူၼ်းလူင် ၸိူဝ်းပဵၼ်ပေႃႈမႄႈ လုၵ်ႈလၢင်း ၸိူဝ်းပဵၼ်ပေႃႈမႄႈၸိူဝ်းၼႆႉၼႆ တေတိုၵ်းသူၼ်းႁႂ်ႈလုၵ်ႈၸဝ်ႈၵဝ်ႇၵႂႃႇႁဵတ်းၵေႃႈ ၸၢင်ႈပဵၼ်လႆႈၼႆ တီႈတႄႉမၼ်း ဢၼ်ၼႆႉလီၶွၵ်ႈၶူမ်ႁႅင်းၼႃႇၶႃႈၼႃႇ။ မၼ်းပဵၼ်သဵၼ်ႈတၢင်းဢၼ်ဢမ်ႇမၢၼ်ႇမႅၼ်ႈ ဢမ်ႇၸိုဝ်ႈၸႂ်ႈ ဢမ်ႇၸွမ်းပိူင်တြႃးလႄႈၼႆ ၸိူဝ်းပဵၼ်ပေႃႈမႄႈ ၸိူဝ်းပဵၼ်ပီႈၼွင်ႉပွင်ပၢႆ ၸိူဝ်းဢၼ်ၵဵဝ်ႇၶွင်ႈၸွမ်းၵူၼ်းၼုမ်ႇ ၸိူဝ်းဢၼ်တေၶႂ်ႈမီးၸႂ်ၵႂႃႇႁဵတ်းၵၢၼ်ၸႃႇၽႅၼ်ႉၼၼ်ႉၼႆ ထုၵ်ႇလီႁႄႉႁၢမ်ႈၸိူင်ႉႁိုဝ်ၵေႃႈ ၵိုင်ႇလီႁၢမ်ႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ လႆႈငိုၼ်းၼမ်ႁေ ႁၼ်ငိုၼ်းသေၼႆ တေပၼ်ၵႂႃႇႁႂ်ႈၼၼ်ႉ တီႈတႄႉ ဝၼ်းမိူဝ်းၼႃႈထႃႈပၢႆမႃး ၵူၼ်းၼုမ်ႇဢၼ်ႁဝ်းၶႃႈတေၸၢင်ႈပိုင်ႈ ၵူၼ်းလူင်ဢၼ်ဝႃႈၼၼ်ႉ ၵူၼ်းလူင် ၽူႈယႂ်ႇၵူၼ်းလူင် ၽူႈၼမ်းလီ ဢၼ်ႁဝ်းၶႃႈမုင်ႈမွင်းဝႆႉဝႃႈ ၶႂ်ႈႁႂ်ႈမီးမႃးၼႂ်းမိူင်းတႆးႁဝ်းၼႆ ၶႄႉတေဢမ်ႇမီးလႆႈ ၵွပ်ႈပိူဝ်ႈဝႃႈ ၵုမ်ႇၵႂႃႇ သုတ်းသဵင်ႈၶၢဝ်းယၢမ်းၸွမ်းၼႂ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၸိူဝ်းၼၼ်ႉၵူၺ်းၼၼ်ႉၶႃႈၼေႃႈ။ ၵၢၼ်ၸိူဝ်းၼႆႉၼႆၶႃႈ ၵၢၼ်ၸႃႇၽႅၼ်ႉၸိူဝ်းၼႆႉၼႆ ၽႄႈလၢမ်းၼႂ်းၵုၼ်ၶဵဝ်ဢေးသျႃး ဢၼ်ႁၼ်ၼမ်သုတ်းၵေႃႈ ၼႂ်းမိူင်းၶႄႇ ၵမ်ႇပူးၶျႃး လၢဝ်း ၾိလိပ်ႉပိၼ်း လႄႈ မိူင်းႁူမ်ႈတုမ်မၢၼ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉႁၼ်ၼမ်တႄႉၼမ်ဝႃႈၼႆၶႃႈၼေႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တီႉၺွပ်းၵုမ်းၶင်ယူႇသေႇသေႇၵေႃႈ ဢမ်ႇမူတ်းဢမ်ႇသဵင်ႈ ဢမ်ႇၵဵင်ႈဢမ်ႇႁၢႆလႆႈၼႆၶႃႈၼေႃႈ။ မိူဝ်ႈလဵဝ် ၵူၼ်းၸိူဝ်းႁဵတ်းၵၢၼ်ၸႃႇၽႅၼ်ႉၼႆႉ ဢိင်ၼိူဝ်ငဝ်းလၢႆးသေလႄႈ မီးလွင်ႈၶၢႆႉလၢႆတီႈၵၼ် ၶၢႆႉယူႇၸိုင်ႈမိူင်းၼိုင်ႈ ယဝ်ႉၸိုင်ႈမိူင်းၼိုင်ႈၼႆၶႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈၵေႃႈ လႅပ်ႈတေငိၼ်းၶၢဝ်ႇၵၼ်ယူႇၶႃႈၼေႃႈ။ ၽွင်းယၢမ်း ၼႂ်းၶၢဝ်းၶိဝ်းၼႆႉၼႆ လႆႈႁၼ်သိုၵ်းမၢၼ်ႈၵေႃႈ လိုပ်ႈလမ်းတီႉၺွပ်းၵူၼ်းႁဵတ်းၸႃႇၽႅၼ်ႉ တီႈ KK ၽၢၵ်ႉ တီႈမျႃႉဝတီႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၸိူဝ်းထတ်းသၢင်ၵၢၼ်မိူင်းၶဝ်တႄႉၵေႃႈဝႃႈ လွင်ႈၸိူဝ်းၼႆႉ ႁဵတ်းဢဝ်ပိူၵ်ႇမၼ်းၵူၺ်းၼၼ်ႉၶႃႈၼေႃႈ။ တီႈတႄႉမၼ်း ၵူၼ်းဢၼ်ၼမ်းသေႁဵတ်းတႄႉတႄႉၼၼ်ႉ တိူဝ်ႉလုပ်ႇတိူဝ်ႉဢဵၼ်သင်ၶဝ်သေဢိတ်းၼၼ်ႉၶႃႈၼေႃႈ။ ဢၼ်ပၢႆႈယူႇၽူင်းၽူင်းၽႅင်းၽႅင်းၼၼ်ႉတႄႉၵေႃႈ ပဵၼ်ၵူၼ်းၸိူဝ်းဢၼ်ထုၵ်ႇလွၵ်ႇလႅၼ် ယဝ်ႉၵေႃႈမႃးႁဵတ်း ယဝ်ႉၵေႃႈဢမ်ႇပေႃးၶဝ်ႈတၢင်းတိုဝ်းတႃႇၵူၼ်းၸိူဝ်းၼၼ်ႉ လႄႈ ပွႆႇႁႂ်ႈၶဝ်လႅၼ်ႈပၢႆႈၽွင်ႈ ပွႆႇႁႂ်ႈၶဝ်ၶၢႆႉတီႈယူႇၽွင်ႈ ၸိူဝ်းၼၼ်ႉၶႃႈၼေႃႈ။ တီႈတႄႉမၼ်း ၵူၼ်းၸိူဝ်းဢၼ်ႁဵတ်းၵၢၼ်တႄႉတႄႉမၼ်းၼၼ်ႉ ၵူၼ်းၸိူဝ်းဢၼ်ပၼ်ႇၵၢၼ်ဢွၼ်ႁူဝ်ယူႇတႄႉတႄႉၼၼ်ႉၼႆ ယင်းပႆႇမီးလွင်ႈတုမ်ႉတိူဝ်ႉသင်သေဢိတ်းၼႆ ဢၼ်ၼႆႉလႄႈ ၽူႈထတ်းသၢင်ၵၢၼ်မိူင်း ၽူႈထတ်းသၢင်ငဝ်းလၢႆးၶဝ် လၢတ်ႈၼႄဝႆႉၼင်ႇၼႆၼၼ်ႉၶႃႈၼေႃႈ။ ၵၢၼ်ၸႃႉၽႅၼ်ႉၼႆႉ ၵမ်ႈၼမ် တၵ်းႁႃၵၼ်ၼႂ်းဢွၼ်ႊလၢႆႊ ၼႂ်းဢႅပ်ႉပလီႇၶေးသျိၼ်း လၢႆသႅၼ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၵူၼ်းၵေႃႉလႂ်ပဵၼ်ၽႂ်ၼႆတႄႉၵေႃႈ ၵူၼ်းၼွၵ်ႈဢမ်ႇလၢမ်းႁူႉလႆႈ။ ၸုမ်းၸႃႉၽႅၼ်ႉၵမ်ႈၼမ်ႁၼ်ထိုင်ဝႃႈ ၼၢင်းယိင်းၼႆႉပဵၼ်ၵူၼ်းဢူၼ်ႈဢွၼ်ႇ မေႃၶဵဝ်မေႃဝွၼ်းလႄႈ ၸင်ႇဢွၼ်ၵၼ်ၸႂ်ႉၼၢင်းယိင်းပဵၼ်ၶိူင်ႈမိုဝ်းမႃးၼမ်ၼႆၶႃႈဢေႃႈ။ ပီႈၼွင်ႉၶႃႈ လႅပ်ႈတေၾၢင်ႉမႅၼ်ႈၵၼ်ယူႇႁိုဝ် ၶၢဝ်းၶိဝ်းသိုၵ်းမၢၼ်ႈယိုတ်းမိူင်းႁေၼႆ ၶၢဝ်းၶိဝ်းဢၼ်မိူင်းႁဝ်းၶႃႈဢမ်ႇၼိမ်သဝ်းၼႆၶႃႈၼႃႇ လႆႈႁၼ်ၵူၼ်းၼုမ်ႇၼၢင်းယိင်းႁဝ်းၶႃႈ ၵႂႃႇႁဵတ်းၵၢၼ်လူၺ်ႈတီႈ ဢမ်ႇႁူႉဝႃႈမၼ်းလီႁႃႉဢမ်ႇလီႁႃႉ တႄႉၵေႃႈဢမ်ႇႁူႉ ၵူၺ်းၵႃႈဝႃႈ သင်ၸိူဝ်ႉဝႃႈလႆႈငိုၼ်းၼႆ တေဢွၼ်ၵၼ်ၵႂႃႇၸွမ်းၵၼ်ပဵၼ်ၶိူဝ်းပဵၼ်ယႂ်း။ မၢင်ၸိူဝ်းၵႂႃႇ ပေႃႈမႄႈႁူႉၸွမ်း၊ မၢင်ၸိူဝ်းၵႂႃႇ ပေႃႈမႄႈပီႈၼွင်ႉဢမ်ႇႁူႉၸွမ်း ပဵၼ်လိူတ်ႇပဵၼ်မႆႈ ပဵၼ်ၶႆႈပဵၼ်ၼၢဝ် ႁွင်ႉႁႃ တူင်ႉတၵ်ႉႁႃ ထူဝ်းႁႃၼႂ်းလၢႆးၼႂ်းၾူၼ်းၵေႃႈ ဢမ်ႇႁူႉၸွမ်းငဝ်းလၢႆးသင်သေဢိတ်း ၸိူဝ်းၼႆႉၵေႃႈမီးၼၼ်ႉၶႃႈၼေႃႈ။ ဢၼ်ၼႆႉ လီၶေႃးၶူမ်တႄႉတႄႉၶႃႈၼႃႇ။ ဢိင်ၼိူဝ်ပၼ်ႁႃၵၢၼ်ငိုၼ်းတွင်းၼႆႉသေလႄႈၼႆ ၵူၼ်းၼုမ်ႇႁဝ်းၶႃႈ ဢွၼ်ၵၼ်လႅၼ်ႈၶဝ်ႈ ၼႂ်းတူင်ႇတၢင်ႇ ဢၼ်တီႈငဝ်းလၢႆးဢမ်ႇၶႅမ်ႉ ဢၼ်ဢမ်ႇလႆႈတမ်းၸႂ်ၼၼ်ႉၶႃႈၼႃႇၼေႃႈ။ ပေႃးတူၺ်းၼႂ်းၵၢၼ်ၸႃႉၽႅၼ်ႉၼႆ ၵမ်ႈၼမ်သမ်ႉၼႆ တေၸႂ်ႉႁၢင်ႈၼၢင်းယိင်းၼႆ သဵင်ၼၢင်းယိင်းၼႆၼႆ ဢဝ်မႃးယွၵ်ႇလွၵ်ႇဢဝ်ၵူၼ်းတၢင်းၼွၵ်ႈ မဝ်းၸွမ်း ၵၢၼ်ဢၼ်ၼၢင်းယိင်းၶဵဝ်ဝွၼ်းၸိူဝ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၼၢင်းယိင်းၼႆႉ မၼ်းတေႁဵတ်းႁႂ်ႈ တေလႆႈဝႃႈ မၼ်းမီး ပေႃးတူၺ်းယဝ်ႉၵေႃႈ ၵူၼ်း ပေႃးပဵၼ်ၵူၼ်းၸၢႆးၼႆၵေႃႈ ပေႃးဝႃႈၼၢင်းယိင်းမႃးလၢတ်ႈ တီႈတီႈတႃတႃ မႃးလၢတ်ႈတေႃႇ ၶဵဝ်ၶဵဝ်ဝွၼ်းဝွၼ်း လၢတ်ႈတေႃႇၼႆ မၼ်းတေၸူမ်းသိူဝ်းယဝ်ႉၵေႃႈ ၼၢင်းယိင်းၼႆႉ မေႃၸၼ်ၸႂ်ၶႃႈၼႃႇၼေႃႈ၊ မၼ်းၵေႃႈၸၼ်ၸႂ်ႁႂ်ႈၵူၼ်းၸၢႆးၸိူဝ်းဢၼ် ၽူႈမၢၵ်ႈၵူၼ်းမီးၸိူဝ်းၼၼ်ႉ ၼၼ်ႉၵေႃႈ ၽူႈယႂ်ႇၵူၼ်းလူင်ၸိူဝ်းဢၼ်ပဵၼ် မီးငိုၼ်းမီးတွင်းလဝ်းပၢၼ်းၸိူဝ်းၼၼ်ႉၼႆၵေႃႈ ၶႂ်ႈလဵၼ်ႈဢွၼ်ႊလၢႆႊမႃး ၶႂ်ႈတၵ်ႉၸူးၶဝ်သေၵေႃႈ လဵၼ်ႈပၢင်တေႃႇလွင်းသေဢၼ်ၼႆႉ ဢၼ်ၼၼ်ႉၵေႃႈ သိုဝ်ႉဢၼ်ၶဝ်ၶၢႆသေဢၼ်ၼႆႉ ၼႆၵေႃႈ ပႃးၵႂႃႇၸွမ်းၼၼ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်မႃး ၶူဝ်းဢၼ်ၶဝ်ၶၢႆ ဢၼ်ၼၼ်ႉၵေႃႈ ၵဵမ်းဢၼ်ၶဝ်လဵၼ်ႈၸိူဝ်းၼၼ်ႉၼႆႉ မၼ်းပဵၼ်လွၵ်းလၢႆးဢၼ်ဢဝ်ငိုၼ်းလွၼ်ႉလွၼ်ႉလႄႈၼႆ ထိုင်တီႈမူတ်းတူဝ်ၵႂႃႇၸိူဝ်းၼႆႉ မီးတင်းၼမ်တင်းလၢႆၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ လၢတ်ႈလဵၼ်ႈလဵၼ်ႈ မၼ်းမီးတႄႉၼႃႇ လၵ်းထၢၼ်မၼ်းၵေႃႈ ၶႂ်ႈဝႃႈမီးၵူႈမိူင်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈဝႃႈမၼ်း ၽူႈမီးပုၼ်ႈၽွၼ်းၶဝ် တေပၢၵ်ႈလႆႈသဵင်ႈႁႃႉ ဢမ်ႇပၢၵ်ႈလႆႈသဵင်ႈႁႃႉၼႆ ၵႃႈၼၼ်ႉၵူၺ်းၶႃႈၼေႃႈ။ မိူၼ်ၸိူင်ႉၽူႈဢွၼ်ႁူဝ်ၸုမ်းၸႃႉၽႅၼ်ႉမိူင်းတႆးၵေႃႈၼႆၶႃႈၼေႃႈ ၵမ်ႈၼမ်တေသူၼ်းႁူၺ်းႁႂ်ႈၼၢင်းယိင်းၶဝ်ႁဵတ်းၵၢၼ် တေႁႂ်ႈၵူၼ်း 10 ၵူၼ်း ၵႂၢမ်း 10 ၵႂၢမ်းသေၵေႃႈ ႁွင်ႉႁူၺ်းဢဝ်ၼုမ်ႇယိင်းၼႂ်းမိူင်းတႆးၶဝ်ႁဵတ်းၵၢၼ်ၸွမ်းၼႆၶႃႈ။ ပိူင်လူင်တႄႉၵေႃႈ ဢဝ်သင်ယွၵ်ႇႁႂ်ႈႁဵတ်းၵၢၼ်လႃႇၼႆ ငိုၼ်းလိူၼ်ၼၼ်ႉၶႃႈၼေႃႈ 1 လိူၼ်ၼၼ်ႉလႆႈပဵၼ်လၢႆပၢၵ်ႇသႅၼ် ယဝ်ႉၵေႃႈ 1 လိူၼ်ၼႆႉ ႁဵတ်းၵၢၼ်လိူၼ်လဵဝ်ၵေႃႈ လႆႈႁိူၼ်းယေး လႆႈလူတ်ႉၵႃး ၼႆၸိူဝ်းၼႆႉ ဢဝ်ၸိူဝ်းၼႆႉယွၵ်ႇၵၼ်သေလႄႈၼႆ ၼုမ်ႇယိင်းၵမ်ႈၼမ်ၵေႃႈ ဢွၼ်ၵၼ် မၢင်ၵေႃႉလႆႈငိုၼ်းၼမ်သေၵေႃႈ လပ်းႁူလပ်းတႃ ၵျွၵ်ႉၶဝ်ႈၼႂ်းၸုမ်းၸႃႉၽႅၼ်ႉ ဝၢႆးသေၶဝ်ႈႁဵတ်းယဝ်ႉၵေႃႈ ယဝ်ႉသမ်ႉၼႆ လႆႈႁပ်ႉပႃးပုၼ်ႈၽွၼ်း မိူၼ်ၸိူင်ႉဝႃႈ သူၼ်းတုမ်ႁႂ်ႈၵူၼ်းႁူႉၸၵ်း မႃးၶဝ်ႈႁဵတ်းၵၢၼ်ၸွမ်းၶႃႈၼေႃႈ။ မိူၼ်ၸိူင်ႉဝႃႈ ၼၢင်းယိင်းၵေႃႉၼႆႉလႄႈ ႁဝ်းဝႃႈ ၼၢင်းယိင်းၼႂ်းမိူင်းတႆးၵေႃႉၼိုင်ႈ ၵႂႃႇႁဵတ်းၵၢၼ်ၼႆလႄႈၼေႃႈ ႁဝ်းဝႃႈ မၼ်းပဵၼ်ၼၢင်းယိင်းၵူၼ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈ မၼ်းၵႂႃႇႁဵတ်းၵၢၼ်ၸႃႉၽႅၼ်ႉ ၵူၺ်းၵႃႈဝႃႈ ပေႃးဝႃႈၶဝ်ႈၵႂႃႇႁဵတ်းၵၢၼ်ၼၼ်ႉၼၼ်ႉယဝ်ႉၼႆ တူဝ်မၼ်းၵေႃႈလႆႈလႅၼ်ယဝ်ႉၼႆ ထႅင်ႈၽၢႆႇၼိုင်ႈၵေႃႈ သမ်ႉလႆႈႁူၺ်းၵူၼ်းပႃးၼႆၶႃႈၼေႃႈ။ တေႁူၺ်းၵူၼ်းၵႂႃႇႁဵတ်းၵၢၼ်ၸွမ်း မိူၼ်ၸိူင်ႉဝႃႈ ၵူၼ်းႁူႉၸၵ်းမၼ်းၼႆႉ ဢူၺ်းၵေႃႉဢူၺ်းသႄႈ ဢၼ်ယၢမ်ႈႁဵတ်းၵၢၼ်မႃးၸွမ်းၵၼ် ၸိူဝ်းၼၼ်ႉၼႆႉ ၼႆၵေႃႈ တေႁွင်ႉဢဝ်ႁူၺ်းဢဝ်ဝႃႈ လႆႈငိုၼ်းၼမ် ၵႂႃႇမႃးႁဵတ်းမိူဝ်ႈလဵဝ်ၼႆႉၵေႃႈလႆႈ ၵႂႃႇမႃးႁဵတ်းလိူၼ်ၵူၺ်း ၵေႃႈပေႃးမီးငိုၼ်းသူင်ႇပၼ်ပေႃႈမႄႈ ၵႃႈၼၼ်ႉၵႃႈၼႆႉ ၼႆၵေႃႈ ႁဵတ်းႁႂ်ႈၸႂ်ၼႆႉပိူင်ႈၼၼ်ႉၶႃႈၼေႃႈ။ ၵွပ်ႈဝႃႈ ၵူၼ်းၼုမ်ႇၼႆႉၼႆႉ မၼ်းတိုၼ်းမီးၸႂ်ဝႃႈ ၶႂ်ႈႁဵတ်းၶႂ်ႈၸၢမ်းယူႇယဝ်ႉ မွင်းဝႃႈမၼ်းမီးသုၼ်ႇလီ ထၢင်ႇႁၢင်ႈလႆႈႁဵတ်း လႆႈၸတ်းလႆႈပွင်ၵူၺ်းၼၼ်ႉၶႃႈၼေႃႈ။ ပေႃးဝႃႈထၢင်ႇႁၢင်ႈဝႃႈလႆႈႁဵတ်းၼႆ ၶဝ်ၵေႃႈတိုၼ်းတေလႅၼ်ႈၶဝ်ႈၸူးၼၼ်ႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပိူင်လူင်တႄႉၵေႃႈ ဢဝ်ဢၼ်ဝႃႈ မီးၼမ်ႉယၢတ်ႈၼမ်ႉတွၼ်းလိူင်ႇ ၼမ်ၼႆသေ လႆႈယွၵ်ႇၵၼ်ၶဝ်ႈၼၼ်ႉယဝ်ႉၶႃႈ။ လိူဝ်သေႁႃၵူၼ်းယဝ်ႉၼႆ သင်ၸိူဝ်ႉဝႃႈလႆႈၵူၼ်းမႃးထႅင်ႈၵေႃႉၼိုင်ႈၼႆၶႃႈၼေႃႈ၊ သင်ၸိူဝ်ႉဝႃႈၼၢင်းယိင်းၵေႃႉၼိုင်ႈၵႂႃႇႁဵတ်းၵၢၼ်ယဝ်ႉၵေႃႈ မၼ်းၼမ်ႁူၺ်းၵူၼ်းထႅင်ႈၵေႃႉၼိုင်ႈလႆႈမႃးၼႆၸိုင် ၶဝ်ပၢႆႇလႆႈပႃးငိုၼ်းယွမ်ႉၸႂ်ၼႆၶႃႈၼေႃႈ၊ ဢၼ်ပိူၼ်ႈႁွင်ႉဝႃႈ ပူဝ်ႇၼတ်ႉၼၼ်ႉၶႃႈၼေႃႈ၊ လႆႈငိုၼ်းထႅမ် ၶွင်ထႅမ်ထႅင်ႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈႁဵတ်းၼၼ်မႃးလႄႈၼႆ ၵူၼ်းဢၼ်ႁွင်ႉႁူၺ်းၵေႃႈ ဢမ်ႇသွၼ်ၼေႃႈၶႃႈ ဝႃႈမၼ်းပဵၼ်ၵၢၼ်လီဢမ်ႇလီ၊ သွၼ်ႁႂ်ႈလႆႈတႆးၵေႃႉမၼ်းမႃးၵူၺ်းၼၼ်ႉၶႃႈၼေႃႈ။ သွၼ်ႁႂ်ႈလႆႈၵူၼ်းမႃးထႅင်ႈၵေႃႉၵူၺ်း မၼ်းၵေႃႈတေႁဵတ်းလူင်းၵႂႃႇ၊ မၼ်းၵေႃႈတေၶတ်းၸႂ်ႁႃၵူၼ်းမႃး ၵွပ်ႈဝႃႈမၼ်းလႆႈငိုၼ်းထႅင်ႈၶႃႈလူး။ ၵွပ်ႈပိူဝ်ႈၼၼ်လႄႈၼႆ ၵၢၼ်ၸိူဝ်းၼႆႉ မၼ်းလီၵူဝ်ႁႅင်းၼႃႇၶႃႈၼႃႇ။ ပေႃးဝႃႈသေလႆႈ ၵႃႈယၢင်ႇႁၵ်းမၼ်းဝႆႉယဝ်ႉၼႆ တႃႇတေၸွၵ်းဢွၵ်ႇမႃးၵေႃႈ ဢမ်ႇၸႂ်ႈလွင်ႈငၢႆႈ။ ၵွပ်ႈပိူဝ်ႈဝႃႈ သေလႆႈၵႂႃႇႁဵတ်းၵၢၼ်ၸိူဝ်းၼၼ်ႉယဝ်ႉၼႆလႄႈ လႆႈငိုၼ်းငၢႆႈမႃးလႄႈ တႃႇတေဢွၵ်ႇၵၢၼ်ဢၼ်ၼၼ်ႉမႃးႁေ တေၵႂႃႇႁဵတ်းၵၢၼ်တၢင်ႇဢၼ်ၼႆၵေႃႈ ၶေႉၶေႉတေယၢပ်ႇ တႃႇတေလၢႆႈၵၢၼ်ဢၼ်ၼၼ်ႉၼႆႉ တေလႆႈဝႃႈႁိုဝ် ၸၢတ်ႈပၢၼ်ၼိုင်ႈဢၼ်ၼႆႉ တႃႇတေလႅၵ်ႈၵၢၼ်ဢၼ်လႆႈငိုၼ်းငၢႆႈၼၼ်ႉသေ တေလႅၵ်ႈၵႂႃႇၸူးၵၢၼ်ဢၼ် ၼင်ႇႁိုဝ်ပေႃးတေလႆႈငိုၼ်းၼမ်ၼၼ်ႉ ၶဝ်ၵေႃႈႁႃလၢႆးတၢင်းမၼ်းႁႂ်ႈႁဵတ်းၶၢႆ ဢၼ်ၼမ်သိုဝ်ႉယူႇ မၼ်းၵွင်ႉၵၼ်မူတ်းယဝ်ႉၶႃႈ ပီႈၼွင်ႉၶႃႈ။ ပေႃးဝႃႈ တႃႇလႆႈငိုၼ်းမႃးၼမ် တႃႇပၼ်ၶွၼ်ႇၼႆၵေႃႈ တႃႇတေပၼ်ၶွၼ်ႇ ၸိူဝ်းၵွင်ႈၵၢင်ႇၼၼ်ႉၼႆၵေႃႈ ႁႃလၢႆးတၢင်း တႃႇတေလႆႈငိုၼ်းၼမ်ၼမ်ၼၼ်ႉၶႃႈၼေႃႈ။ ၵေႃႈ လၢၼ်ႉၵိၼ်ၵျေႃႇၸိူဝ်းၼႆႉၵေႃႈ ပေႃးဝႃႈမီးၸေးလႄႈၼႆ ၸုမ်းၸႃႇၽႅၼ်ႉၸိူဝ်းၼႆႉၵေႃႈ ၶဝ်ႈမႃးလဵၼ်ႈမႃးလႄႇ မႃးၵျေႃႇမႃးမူၼ်ႈၼႆ မိူၼ်တင်းပိုတ်ႇပၼ်လုၵ်ႈ ၸုမ်းၸႃႇၽႅၼ်ႉၸိူဝ်းၶဝ် ထၢင်ႇႁၢင်ႈလႆႈၵိၼ်ၵျေႃႇၵိၼ်မူၼ်ႈၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈလႄႈဝႃႈ ၵူႈႁၢၼ်ႉၵူႈသႅင်ႇလူင်းၵႂႃႇႁႂ်ႈၼၼ်ႉၶႃႈၼႃႇ၊ မၼ်းပဵၼ်ၵမ်ႈၼမ်ၶႃႈဢေႃႈ။ သင်ၸိူဝ်ႉဝႃႈ မီးၸဝ်ႈႁၢၼ်ႉၸဝ်ႈသႅင်ႇၶဝ် မႃးလၢတ်ႈဝႃႈ မႃးထွမ်ႇမႅၼ်ႈတီႈၶႃႈလၢတ်ႈၼႆသေလႄႈ ၸၢႆးၵေႃႉၼႆႉ လၢတ်ႈမၼ်းပႆႇထုၵ်ႇလူင်ၼႆ တီႈတႄႉႁဝ်းတႄႉ ႁဝ်းပိုတ်ႇဝႆႉ KTV ႁဝ်းပိုတ်ႇဝႆႉ ပႃးၵလႅပ်ႉ တႄႇႁဝ်းဢမ်ႇလႆႈၵႃႉၶၢႆမၼ်းၸိုင် မၼ်းလၢတ်ႈလူင် မၼ်းလၢတ်ႈပူၼ်ႉပႅၼ်ၼိူဝ်ႁဝ်း ၼႆၼႆ ဢမ်ႇၶႂ်ႈသွၼ်ၸိူင်ႉၼၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆၶႃႈၼေႃႈ၊ ၵမ်ႈပႃႈၼမ် လႆႈဝႃႈတင်းမူတ်းၶႃႈ ပီႈၼွင်ႉၶႃႈ၊ လႆႈဝႃႈၵမ်ႈပႃႈၼမ်ၼႆၵူၺ်းၶႃႈၼေႃႈ၊ မၼ်းပဵၼ်ဝႆႉၸိူင်ႉၼၼ်ၼႆဢေႃႈ။ ၵူၼ်းၼုမ်ႇၸိူဝ်းႁဵတ်းၵၢၼ်ၼႂ်းႁၢၼ်ႉၵိၼ်ၵျေႃႇၸိူဝ်းၼၼ်ႉၵေႃႈ ဢမ်ႇၵဵဝ်ႇၵၼ်တင်းၸုမ်းၸႃႇၽႅၼ်ႉ ဝႃႈၼႆသေတႃႉၵေႃႈ ၸုမ်းၸႃႇၽႅၼ်ႉသမ်ႉမႃးၵဵဝ်ႇၶွင်ႈၸွမ်းလႄႈ ဢမ်ႇၸႂ်ႈၵမ်းသိုဝ်ႈၵေႃႈ ၵဵဝ်ႇၶွင်ႈၵၼ်တင်းဢွမ်ႈၼၼ်ႉၶႃႈၼေႃႈ။ ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ။ မိူၼ်ၸိူင်ႉဝႃႈ ၼုမ်ႇယိင်းၼုမ်ႇၸၢႆး ၸိူဝ်းႁဵတ်းၵၢၼ်ၼႂ်းၵၢၼ် KTV ႁႃႉ ၼႂ်းပႃးႁႃႉ ၶလပ်ႉႁႃႉ ၸိူဝ်းၼႆႉ တီႈတႄႉမၼ်း ပေႃးသွၼ်ႇတူၺ်းၼႆ ၶဝ်တႄႉ ၶဝ်ဢမ်ႇႁဵတ်းၵၢၼ်ၸႃႇၽႅၼ်ႉ ဝႃႈၼႆသေတႃႉၵေႃႈ ၵွပ်ႈပိူဝ်ႈဝႃႈ ၸုမ်းၸႃႇၽႅၼ်ႉၸိူဝ်းၼႆႉ သမ်ႉမႃးၵိၼ်ငၢႆႈၸၢႆႇလိူင်ႇယူႇတီႈလၢၼ်ႉၶဝ် တီႈဢၼ်ၶဝ်ႁဵတ်းၵၢၼ်ဝႆႉၼႆလႄႈ မၼ်းၵေႃႈ ဢမ်ႇလၢႆးၼိုင်ႈၵေႃႈလၢႆးၼိုင်ႈ မၼ်းၵေႃႈ ၵွင်ႉၵၼ်ၸွမ်းၼၼ်ႉၶႃႈ။ ၵွင်ႉၵၼ်ၸွမ်းၸိူင်ႉႁိုဝ်ၽွင်ႈလႃႇၼႆ ပေႃးၶႃႈမႃးတူၺ်းတူဝ်ယၢင်ႇမၼ်း ၸိူင်ႉပေႃႈလဵင်ႉမႄႈလဵင်ႉ ၸိူဝ်းပဵၼ်ႁူဝ်ၼႃႈၸုမ်းၸႃႇၽႅၼ်ႉ ပွတ်းလႂ်တွၼ်ႈလႂ်ၼၼ်ႉၼႆ တေၵႆႉလႄႇလၢဝ်းၵိၼ်ၵျေႃႇၸွမ်းႁၢၼ်ႉၸွမ်းသႅင်ႇ ၸိူင်ႉ KTV ၶလပ်ႉပႃးၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈပဵၼ်ၵူၼ်းၸၢႆး ၸိူဝ်းပဵၼ်လဝ်းပၢၼ်း ၸိူဝ်းဢၼ်မီးငိုၼ်းမီးတွင်း ၸိူဝ်းၼၼ်ႉၵေႃႈ ၶဝ်တေႁွင်ႉႁူၺ်းဢဝ်ၼုမ်ႇယိင်း ၸိူဝ်းမႃးႁဵတ်းၵၢၼ်ၼႂ်းႁၢၼ်ႉၵိၼ်ၵျေႃႇၸိူဝ်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵႃႈပၢၼ်မႂ်ႇၶႃႈၼေႃႈ ပီႈၼွင်ႉၶႃႈ။ ပေႃးပီႈၼွင်ႉၶႃႈတူၺ်းၶႃႈလႃႈ ပေႃးဝႃႈၵႂႃႇတီႈၼႂ်းႁၢၼ်ႉၼႂ်းသႅင်ႇၼႆ တေလႆႈႁၼ် မီးပႃးၵူၼ်းဢၼ်တေႃႉၶွင်ၵိၼ်ၶွင်ယမ်ႉ မႃးသူင်ႇပၼ်ႁဝ်းၶႃႈၼၼ်ႉၼေႃႈ။ ထႆးၶဝ်တေႁွင်ႉဝႃႈ เด็กเสิร์ฟ ၼၼ်ႉၶႃႈၼႃႇ။ ၵေႃႈတေမီးၵူၼ်းသႅၼ်းၼၼ်ႉ မိူဝ်ႈလဵဝ်ၼႆႉ ၵူၼ်းသႅၼ်းၸိူဝ်းၼၼ်ႉၼႆႉ ၶဝ်ဢမ်ႇဢဝ်ၵူၼ်းထဝ်ႈၵူၼ်းၵႄႇမႃးၶႃႈ ပီႈၼွင်ႉၶႃႈ။ ၶဝ်ဢဝ်သၢဝ်သၢဝ် မၢဝ်မၢဝ်သၢဝ်သၢဝ် ဢၼ်လဝ်းလဝ်း ဢၼ်ႁၢင်ႈလီလီၸိူဝ်းၼႆႉ မႃးပႂ်ႉ မႃးႁဵတ်း တႃႇတေပဵၼ်လွင်ႈၸၼ်ၸႂ်ၵူၼ်းတင်းၼမ်မႃးၼၼ်ႉၶႃႈၼေႃႈ။ ပေႃးမိူၼ်ၼၼ်ၼႆ ၸိူဝ်းဢၼ်ပဵၼ်လဝ်းပၢၼ်း ၸိူဝ်းဢၼ်ႁဵတ်းၵၢၼ်ၸႃႇၽႅၼ်ႉသေ မီးငိုၼ်းပူင်ႇ မီးငိုၼ်းၼမ်ၸိူဝ်းၼၼ်ႉၼႆ ၶဝ်ၶႂ်ႈၸၢႆႇၸိူင်ႉႁိုဝ် ၶဝ်တေၸၢႆႇၼၼ်ႉၶႃႈၼေႃႈ ငိုၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆ ပေႃးၶဝ်မႃးႁၼ် ၼုမ်ႇယိင်းၼုမ်ႇၸၢႆး ဢၼ်လဝ်းလဝ်းၸိူဝ်းၼၼ်ႉၼႆ ၶဝ်တေပၼ်ငိုၼ်းသေၵေႃႈ ၸႂ်ႉၼႄ ၸႂ်ႉၵိၼ်ၵၢၼ်သေလွင်ႈလွင်ႈၼႆ ၸိူဝ်းၼႆႉၵေႃႈတေမီးမႃး။ ၵွပ်ႈပိူဝ်ႈၼၼ်လႄႈ ၸိူဝ်းဢၼ်ႁဵတ်းၵၢၼ်ၼႂ်းႁၢၼ်ႉၵိၼ်ၵျေႃႇၵေႃႈ လႅပ်ႈတေဢမ်ႇလွတ်ႈၵၢၼ်ၸႃႇၽႅၼ်ႉ ဢမ်ႇၵမ်းသိုဝ်ႈၵေႃႈ တၢင်းဢွမ်ႈၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇတီႈ ၸဵင်ႇ ဢၼ်ပဵၼ်ငဝ်းလၢႆးမိူဝ်ႈလဵဝ်သေလၢတ်ႈၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၼင်ႇ မိူၼ်ၸိူင်ႉပွတ်းတၢင်းတႃႈၶီႈလဵၵ်းၼႆႉ ပွတ်းဢွၵ်ႇၼႆႉၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈမီးၶႃႈ မိူၼ်ၸိူင်ႉၵူၼ်းၸိူဝ်းႁဵတ်းၵၢၼ်ၼႂ်းႁၢၼ်ႉၼႂ်းသႅင်ႇၸိူဝ်းၼၼ်ႉၼႆ ၼုမ်ႇယိင်းၼုမ်ႇၸၢႆးၸိူဝ်းၼၼ်ႉ လႆႈၸွမ်းၸႂ်ၶႅၵ်ႇၶႃႈၼႃႇ။ လႆႈၸွမ်းၸႂ်ၶႅၵ်ႇ ႁႂ်ႈၶဝ်ၵေႃႈၵိၼ်လဝ်ႈပၼ်ၼႄ ၵိၼ်ပီႇယႃႇပၼ်ၼႄ ၸိူဝ်းၼႆႉ။ မိူၼ်ၸိူင်ႉဝႃႈ တေႁွင်ႉၵႂၢမ်းၼႆ ႁွင်ႉဢဝ်သၢဝ်သၢဝ်ၶဝ်ၵႂႃႇ သီႇႁႃႈၵေႃႉၼႆၵေႃႈ ငိုၼ်းလႆႈၸၢႆႇပၼ်မူတ်း ယဝ်ႉၵေႃႈလႆႈၵိၼ်ၸွမ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၶဝ်ၵိၼ်ဢီႈသင်ၵေႃႈ လႆႈၵိၼ်ၸွမ်း ဢၼ်မဝ်းဢၼ်မဵင်းၸိူဝ်းၼႆႉ ပႃးမူတ်းၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉ ၵိၼ်ၸၢင်ႈၵိၼ်ၼႆၶႃႈ ပီႈၼွင်ႉၶႃႈ။ ၵိၼ်ၸၢင်ႈၵိၼ်ၼႆ ပွင်ႇဝႃႈ မိူၼ်ၸိူင်ႉဝႃႈ လဝ်းပၢၼ်းၸိူဝ်းၼၼ်ႉ ၶဝ်လႆႈပႃးၼဵပ်ႇငိုၼ်းၶဝ်မႃးၼမ်ၼႃႇ။ ႁိူဝ်ႉ ၵေႃႈလႆႈပၼ်ငိုၼ်း ႁဝ်းလႆႈပၼ်ငိုၼ်းသူၵႃႈၼႆႉ သူၵိၼ်ပၼ်လဝ်ႈၼႆႉ ႁိုင်သဵင်ႈႁႃႈၵွၵ်းၼႃႇ ၵေႃႈလႆႈၵိၼ်ၼၼ်ႉၶႃႈၼေႃႈ။ မၼ်းၵေႃႈဢဝ်ယႃႈမဝ်းၵမ်ဢၼ်ၼႆႉ ဢမ်ႇၸႂ်ႈလဝ်ႈၸႂ်ႈပီႇယႃႇၵေႃႈ ယႃႈမဝ်းၵမ်တၢင်ႇသႅၼ်းၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၵိၼ် ၵူၼ်းၸိူဝ်းမႃးႁဵတ်းၵၢၼ်တီႈၼႂ်းႁၢၼ်ႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၶဝ်ႁဵတ်းၵၢၼ် 1 လိူၼ်လႆႈၵႃႈႁိုဝ်ၵူၺ်းၶႃႈလႃႇ။ တီႈသင်ၸိူဝ်ႉဝႃႈ ၶဝ်ၵိၼ်ၵႂႃႇ သီႇႁႃႈၵွၵ်းၼႆၼႆၸိုင် ၶဝ်တိူဝ်းလႆႈငိုၼ်းၼမ်မႃးၼႆ ၶဝ်ၵေႃႈ ဝူၼ်ႉဝႃႈလႆႈငၢႆႈၼႆၵေႃႈ ၶဝ်ၵေႃႈႁဵတ်းၸွမ်းၼၼ်ႉၶႃႈၼေႃႈ။ မၢင်ၵေႃႉၼႆႉ ထိုင်တီႈပေႃးၵိၼ်ၵိၼ်သေၵေႃႈ ၼမ်လူၼ်ႉပူၼ်ႉလိူဝ်ၼႃႇဢႃးလႃးသေလႄႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၵေႃႈမီးၼႆ ဢၼ်ၼႆႉၵႆႉၵႆႉလႆႈငိၼ်းၶၢဝ်ႇၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉမၢင်ၵူၼ်းၵေႃႈ ၵွပ်ႈပိူဝ်ႈဝႃႈ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈ ၶၢဝ်ႇငဝ်းမၼ်းဢွၵ်ႇၶႃႈၼႃႇ။ ၸိူင်ႉမႃး မၢင်တီႈၼႆႉ ၼႂ်းႁၢၼ်ႉၼႂ်းသႅင်ႇ ၼႂ်းၶလပ်ႉၸိူဝ်းၼႆႉၼႆႉ ၵူၼ်းၼုမ်ႇတႄႉ ၸႂ်ႈဝႃႈ လူႉႁၢႆတၢႆၵႂႃႇ ၵူၺ်းၵႃႈဝႃႈ ပိူၼ်ႈဢွၵ်ႇၸိုဝ်ႈ ပိူၼ်ႈဢဝ်ငိုၼ်းဢူတ်းပၼ်ပေႃႈမႄႈၵေႃႈ ယဝ်ႉၵႂႃႇႁႂ်ႈၼၼ်ၼႆႉ ငဝ်းလၢႆးဝၢၼ်ႈမိူင်းႁဝ်းၶႃႈ ယုင်ႈၼႆႉၼႆႉ သုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈၵေႃႈ တိုၼ်းဢမ်ႇမီးသေဢိတ်း လွင်ႈႁူမ်ႇလူမ်ႈၵေႃႈဢမ်ႇမီးၼၼ်ႉၶႃႈၼေႃႈ။ ဢၼ်ၼႆႉ တေလႆႈဝႃႈပဵၼ်လွင်ႈသုမ်းလူင်သုမ်းလၢင်ၶွင်ၼႂ်းမိူင်းတႆးႁဝ်းၶႃႈဝႃႈ။ မိူင်းတႆးပႃးၸဵမ်မိူင်းႁူမ်ႈတုမ်ပတ်းပိုၼ်ႉၼႆႉၼႆၶႃႈ ၸုမ်းယိပ်းၵွင်ႈၵၢင်ႇၵေႃႈ သမ်ႉလိူင်ႇၼမ်လႄႈ ၵၢၼ်မိူင်းယုင်ႈဢိတ်းၼိုင်ႈၵူၺ်းၵေႃႈ ပၢင်တိုၵ်းသိုၵ်းသိူဝ်ၵေႃႈ ပဵၼ်လႆႈၵူႈၶၢဝ်း။ မိူၼ်ၸိူင်ႉပီ 2023 ၼႆႉၼႆ မႃးပဵၼ်ပၢင်ယၢၼ်ႇသိုၵ်း 1027 လႄႈ မိူင်းတႆးပွတ်းႁွင်ႇၵေႃႈ ယုင်ႈလိူဝ်သေၵေႃႈ ယုင်ႈထႅင်ႈ ယုင်ႈလိူဝ်သေယုင်ႈၼၼ်ႉၼေႃႈၶႃႈ ပီႈၼွင်ႉၶႃႈ။ ဢမ်ႇႁူႉတေလႆႈဝႃႈႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ မၼ်းယုင်ႈယူႇယဝ်ႉ ၵူၺ်းၵႃႈ မၼ်းသမ်ႉမႃးယုင်ႈထႅင်ႈၼႆတႄႉၵေႃႈ ယႃႈၵႄႈမၼ်းဢမ်ႇၶႂ်ႈမီးၼႆၶႃႈၼေႃႈ။ ဝႃႈပီႈၼွင်ႉၶႃႈၵေႃႈ လႅပ်ႈတေႁူႉၵၼ်ယူႇၼႆၶႃႈၼေႃႈ။ ၽႂ်ၸႂ်လိူဝ်ၽိတ်းၵၼ်တၢင်းၼွၵ်ႈၵေႃႈ မႃးၽိတ်းၵၼ်ၼႂ်းဢွၼ်ႊလၢႆႊထႅင်ႈ ၸိူင်ႉၼႆၵေႃႈမီးၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈငဝ်းလၢႆးလၢႆလွင်ႈလႄႈၼႆ ၵူၼ်းတေႃႇၵူၼ်း ၵေႃႉတေႃႇၵေႃႉ ၸုမ်းတေႃႇၸုမ်း ၶိူဝ်းတေႃႇၶိူဝ်းၼႆႉ ၽိတ်းၵၼ်ၼႆႉ ဢမ်ႇယၢမ်ႈဝၢႆးၼႆၶႃႈၼေႃႈ။ ဢၼ်ၼႆႉပဵၼ်လွင်ႈ ပဵၼ်ၽွၼ်းတုမ်ႉယွၼ်ႈ ဢၼ်ၵၢၼ်သိုၵ်းၵၢၼ်သိူဝ် လိူင်ႇၼမ်ႁႅင်းဢလႃးၼၼ်ႉၶႃႈၼေႃႈ။ ပေႃးၶႃႈမႃးတူၺ်း ၼႂ်းၶေႃႈယိူင်းဢၢၼ်း ၽႅၼ်ယၢၼ်ႇသိုၵ်း 1027 ၼၼ်ႉတႄႉၵေႃႈ ပႃးဝႆႉဝႃႈ တႃႇၽဵဝ်ႈမူၺ်ႉၵႂၢတ်ႇလၢင်ႉ ၸုမ်းၵျႃႇၽႅၼ်ႉ ဢၼ်ဝႃႈၼႆႉတႄႉ ဢၼ်ဝႃႈၼႆႉၼႃႇ တီႈတႄႉမၼ်းပႃးဝႆႉယဝ်ႉၼၼ်ႉၶႃႈၼေႃႈ။ ၼႂ်းပၢင်ယၢၼ်ႇသိုၵ်း 1027 ၼၼ်ႉ ၶေႃႈယိူင်းဢၢၼ်းၼႆႉ ပႃးဝႆႉဝႃႈ တႃႇၽဵဝ်ႈမူၺ်ႉၵႂၢတ်ႇလၢင်ႉ ၸုမ်းၵျႃႇၽႅၼ်ႉ ဝႃႈၼႆယူႇယဝ်ႉ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ် ၵၢၼ်တႄႉ ဢၼ်တိုၵ်းတႄႉ တိုၵ်းၵၼ်ၵႂႃႇ ဝၢၼ်ႈမိူင်းပေႃးလူႉလႅဝ်ၽႅဝ်ဝႃႈ ၵူၺ်းၵႃႈဝႃႈ ၸွင်ႇပႃးသိမ်းလႆႈ ၵႂၢတ်ႇလၢင်ႉပႅတ်ႈ ၸုမ်းၵျႃႇၽႅၼ်ႉႁႃႉၼႆ သမ်ႉပႆႇလၢင်ႉလႆႈ ဢၼ်ၼႆႉၵေႃႈ လီဢၢမ်းၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ ဝႃႈၼၼ်ၶႃႈ။ ၵႂၢတ်ႇလၢင်ႉၵျႃႇၽႅၼ်ႉႁႃႉ ၼၼ်ႉၵေႃႈ ၵႂၢတ်ႇလၢင်ႉၵူၼ်းမိူင်းႁႃႉ ပေႃးဢမ်ႇၶႂ်ႈႁူႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ႁဵတ်းသင်လႄႈဝႃႈၼၼ်ၼႆ မိူၼ်ၸိူင်ႉတၢင်းမိူင်းတႆးပွတ်းႁွင်ႇၶႃႈ မိူဝ်ႈလဵဝ်ၼႆႉ ဢၼ်တေႃႇထိုင်မိူဝ်ႈလဵဝ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းပဵၼ်ၸဝ်ႈႁိူၼ်းၸဝ်ႈယေး ယင်းပႆႇလႆႈယူႇတီႈႁိူၼ်းယေးၸဝ်ႈၵဝ်ႇၵေႃႈ ယင်းမီးၼၼ်ႉၶႃႈၼေႃႈ။ ၵူၺ်းၵႃႈ ၸုမ်းၵျႃႇၽႅၼ်ႉတႄႉ မိူၼ်ၵဝ်ႇမိူၼ်လဵဝ် တိုၵ်ႉၶိုၼ်ႈယႂ်ႇမိူၼ်ၵဝ်ႇၼႆၶႃႈၼေႃႈ။ ဢၼ်တူၵ်းတႅမ်ႇၼႆႉ ပဵၼ်ၵူၼ်းမိူင်းၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶဝ်ႈၶူမ်ၵျႃႉၶႃႈလႄႈ ၵၢၼ်မိူင်းၵၢၼ်သိုၵ်း ယုင်ႈယဝ်ႉလႄႈၼႆ ၸုမ်းၵျႃႇၽႅၼ်ႉၵေႃႈ ပၢႆႈတီႈၼိုင်ႈ ၵႂႃႇၶွၼ်ႈတီႈၼိုင်ႈ။ မၢင်ၸုမ်းၵေႃႈ ၸုမ်းယိပ်းၵွင်ႈၵၢင်ႇၵူၺ်း ဢၼ်ဢဝ်ၶၢပ်ႈၶဝ်သေၵေႃႈ ႁႄႉၵင်ႈပၼ်ပႃးတီႈယူႇၶဝ်လူးၵွၼ်ႇၼႆတႄႉၵေႃႈ ဢၼ်ၼႆႉ ၵူၼ်းႁူႉဢၼ်ၸွမ်းၶဝ်လၢတ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈ မၼ်းဢိင်ၼိူဝ်ငဝ်းလၢႆးၶဝ်သေၼႆ မၢင်ပွၵ်ႈမၢင်လႂ်မႃး ၵႂႃႇတွင်ႈၵႂႃႇထၢမ် တေဝႃႈ သိုပ်ႇၾူၼ်းထၢမ် ၵူၼ်းဢၼ်ႁူႉဢၼ်ၸွမ်းၼႂ်းပိုၼ်ႉတီႈၼႆႉၵေႃႈ မၢင်ၸိူဝ်းမၢင်လွင်ႈ ပိူၼ်ႈတေဢမ်ႇလၢတ်ႈၼႄႁဝ်းလႆႈၵမ်းသိုဝ်ႈ ၵွပ်ႈပိူဝ်ႈဝႃႈ မၼ်းမီးၽေးၼၼ်ႉၶႃႈၼေႃႈ မၼ်းမီးၽေး ၵွၼ်ႇၶေႃႈမုၼ်းဢၼ်တႄႉတႄႉတေႃးတေႃးၼႆႉ မၢင်ပွၵ်ႈၼႆႉ ၶႂ်ႈလႆႈၵေႃႈ ဢမ်ႇၸၢင်ႈလႆႈၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးတီႈလပ်ႉ မၼ်းမီးတီႈဢၼ်ၵူၼ်းမိူင်း ယူဝ်းယူဝ်း ၵူၼ်းမိူင်းၽၵ်းၵႃႇ ယူဝ်းယူဝ်း ထမ်ႇမတႃႇၼႆႉ တေၶဝ်ႈၵႂႃႇတူၺ်းမၼ်းယၢပ်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ တႃႇတေလႆႈၶၢဝ်ႇငၢဝ်း ဢၼ်ၸုမ်းၵျႃႇၽႅၼ်ႉၼႆႉ မၼ်းမီးပွတ်းလႂ်ၽွင်ႈ ၽႂ်ၵုမ်းဝႆႉၽွင်ႈ ၼႆၸိူဝ်းၼၼ်ႉ မၼ်းယၢပ်ႇဢႃႈ ယၢပ်ႇဢဝ်ၶႃႈ။ ၼႂ်းမိူင်းတႆးၼႆႉ ဢၼ်ၵမ်ႈၼမ်ႁၼ်ဝႃႈ ပဵၼ်သုၼ်ၵျႃႇၽႅၼ်ႉသေ ၽႄႈလၢမ်းဝႆႉၽွင်း 2023 ၼၼ်ႉၼႆႉ တေပဵၼ်ဝဵင်းလႂ်လႃႇၼႆ ၸႄႈဝဵင်းလဝ်ႉၵၢႆႇ ၼႃႈလိၼ်ၵူဝ်းၵၢင်ႉၵုမ်းၵမ်ၼႆၶႃႈၼေႃႈ။ ၽွင်းယၢၼ်ႇသိုၵ်း 1027 ၼၼ်ႉ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၶႃႈ ဢၼ်ပႃး AA MNDAA TNLA ဢွၼ်ၵၼ်လူမ်ႇယိုဝ်း လိုပ်ႈလမ်းမႃးတႄႉတႄႉဝၼ်းၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁၼ်ၸွမ်း တေႁူႉၸွမ်းယူႇၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ၼႂ်းပိုၼ်ႉတီႈလဝ်ႉၵၢႆႇၼႆႉ လွင်ႈၵျႃႇၽႅၼ်ႉယဵၼ်ဝႆႉသေတႃႉ ပွတ်းတၢင်းမူႇၸေႊ မိူင်းယႂ်ႇ တၢင်ႉယၢၼ်း တႃႈၶီႈလဵၵ်းလႄႈ ထႅင်ႈလၢႆလၢႆဝဵင်း ပႃးတၢင်းမျႃႉဝတီႇ ၸိူဝ်းၼႆႉတႄႉၵေႃႈ တိုၵ်ႉလိူင်ႇၼမ်မိူၼ်ၵဝ်ႇၶႃႈ ပီႈၼွင်ႉၶႃႈ။ မိူဝ်ႈၵႆႈၵေႃႈ ၶႃႈၵေႃႈလႆႈလၢတ်ႈၵႂႃႇၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဢိင်ၼိူဝ်ၸုမ်းႁဵတ်းၵၢၼ်ၵျႃႇၽႅၼ်ႉ တိုၵ်ႉပၼ်ႇၵၢၼ်လႆႈၼႆႉသေၼႆၶႃႈ ၸိူဝ်းဢၼ်ႁၼ်လီၸွမ်းၵေႃႈမီး ၸိူဝ်းပိုတ်ႇၶၢတ်ႈဝႆႉႁိူၼ်း ႁူင်းႁႅမ်း ႁူင်းသဝ်း ၸိူဝ်းၼႆႉၵေႃႈ ပဵၼ်ၵၢၼ်လီ ပဵၼ်ၵၢၼ်ဢၼ်လႆႈငိုၼ်းလီတႄႉတႄႉဝႃႈဝႃႈၼႆၶႃႈၼေႃႈ။ ၼၼ်ႉၼႆၶႃႈ ပီႈၼွင်ႉၶႃႈ မၼ်းၵွင်ႉၵၼ်ၵႂႃႇသဵင်ႈမူတ်းၼႆၶႃႈၼေႃႈ။ ၵူၼ်းၸိူဝ်းဢၼ်ပိုတ်ႇႁူင်းႁႅမ်းဝႃႈ ႁၢၼ်ႉ KTV ႁၢၼ်ႉသင်သေမႃး ၵူႈၸိူဝ်ႉၵူႈလွင်ႈၼႆႉ ၶဝ်ၵေႃႈပဵၼ်ၵၢၼ်ၵူၺ်းၶဝ်ၶႃႈၼႃႇ။ ပဵၼ်ၵၢၼ်ၸိူင်ႉႁိုဝ်လႃႇ ၵွပ်ႈပိူဝ်ႈဝႃႈ ၸုမ်းၵျႃႇၽႅၼ်ႉၼႆႉ ပေႃးၶဝ်ပဵၼ်ၵွၼ်ႈပဵၼ်တုမ်မႃးၼႆ ၶဝ်တေၶၢတ်ႈႁိူၼ်းၼႆႉ ၶၢတ်ႈႁူင်းႁႅမ်းယူႇ သမ်ႉပၢႆပၼ်ၵႃႈလိူဝ်သေ ၵူၼ်းယူဝ်းယူဝ်းမႃးၶၢတ်ႈၶႃႈၼႃႇ။ ပေႃးၼၼ်ၼႆ ၸဝ်ႈႁိူၼ်းဢၼ်လႂ် ၸဝ်ႈႁူင်းႁႅမ်းဢၼ်လႂ် တေဢမ်ႇၶႂ်ႈၶၢတ်ႈပၼ်ၶႃႈလႃႇ။ ဢၼ်ၼႆႉၵေႃႈ ဢမ်ႇၶႂ်ႈဝႃႈႁူင်းႁႅမ်းၵူႈဢၼ် ဢမ်ႇၶႂ်ႈဝႃႈၸဝ်ႈႁိူၼ်းၵူႈၵေႃႉ ၵမ်းတေဝႃႈ ၸၢႆးၼႆႉလၢတ်ႈထႅင်ႈဢႃႈ ႁဝ်းၸိူဝ်းၼႆႉ ႁဝ်းဢမ်ႇလႆႈႁိမ် ၵျႃႇၽႅၼ်ႉလူင်ႁဝ်း ၸၢင်ႈဝႃႈၸၢင်ႈၼႆ ႁဝ်းဢမ်ႇတွၼ်ႉႁဵတ်းလႆႈပွၵ်ႈၼႆ ၸႂ်ႈယဝ်ႉၶႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉသေ မၼ်းမီးၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၶၢတ်ႈႁူင်းသဝ်း ဢၼ်ၶၢတ်ႈႁူင်းႁႅမ်း ယဝ်ႉၵေႃႈႁဵတ်းၶႃႈၼႃႇ မီးတႄႉၶႃႈဢေႃႈ။ ၵွပ်ႈဝႃႈ ၸုမ်းၵျႃႇၽႅၼ်ႉၸိူဝ်းၼႆႉ တေဢွၼ်ၶၢတ်ႈႁိူၼ်းၶၢတ်ႈႁွင်ႈပၼ်ႇၵၢၼ်ၶဝ်ဝႆႉ ယဝ်ႉၵေႃႈၼႆ ပႃးၸဵမ်ႁၢၼ်ႉၶၢႆတၢင်းၵိၼ် ၵူႈသႅၼ်းသႅၼ်း ၸိူဝ်းၼႆႉၵေႃႈ ၶၢႆလီၸွမ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မၢင်ၸိူဝ်းၼႆႉ ႁဵတ်းၶၢႆၶဝ်ႈသဵၼ်ႈၶဝ်ႈသွႆးၼႆၵေႃႈ လႆႈၶၢႆလီၵေႃႈ ပေႃးဝႃႈ မီးၸုမ်းၵျႃႇၽႅၼ်ႉၸိူဝ်းဢၼ်မူၵ်းႁွင်ႈၸိူဝ်းၼၼ်ႉ ယဝ်ႉၵေႃႈ သင်ႇသိုဝ်ႉၼၼ်ႉၶႃႈၼေႃႈ။ ၵူၼ်းႁဵတ်းၵၢၼ် ၵရႅပ်ႉ သူင်ႇတၢင်းၵိၼ်ၸိူဝ်းၼႆႉၵေႃႈ ယင်းပဵၼ်ၵၢၼ်ၼၼ်ႉၶႃႈၼေႃႈ။ ၵွပ်ႈဝႃႈ ၶဝ်လႆႈတေႃႉသူင်ႇပၼ်ႁႂ်ႈၼၼ်ႉၼႃႇ ၵေႃႈလီယူႇၽၢႆႇၼိုင်ႈ ဢမ်ႇလီၽၢႆႇၼိုင်ႈၼၼ်ႉၼႃႇၶႃႈ။ ငိုၼ်း ပေႃးတီႈလႂ် ၸုမ်းၵျႃႇၽႅၼ်ႉလိူင်ႇၼမ်ၵေႃႈ ငိုၼ်းၶွၼ်ႈ ဝႃႈၼႆသေတႃႉၵေႃႈ ဢမ်ႇသင်ႇတေႃႇ ငိုၼ်းဢၼ်ၸဝ်ႈၵဝ်ႇလႆႈမႃးၼၼ်ႉၼႆၵေႃႈ ယင်းတေၺႃးၸုမ်းၵျႃႇၽႅၼ်ႉလႅၼ်ၵႂႃႇၶိုၼ်းၵေႃႈ မီးၼၼ်ႉၶႃႈၼေႃႈ။ တေႃႈၼင်ႇ ပေႃးတူၺ်းၼႂ်းပိူင်ၶဝ်ၼႆ ယၢမ်ႈငိၼ်းၵူၼ်းၸိူဝ်းမီးတူဝ်ထူပ်းလၢတ်ႈတႄႉၵေႃႈဝႃႈ သင်ၸိူဝ်ႉဝႃႈ သူၶဝ် ဢၼ်ၼႆႉ ၵူၼ်းၸႃႇၽႅၼ်ႉ ၼင်ႇၵၼ် သွၼ်ၵၼ်ၶႃႈၼႃႇ။ သင်ၸိူဝ်ႉဝႃႈ သူၶဝ် ဢမ်ႇၸၢင်ႈၵႂႃႇလႅၼ်ႈတီႈလႂ်ယဝ်ႉၼႆၸိုင် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ပဵၼ်တၢင်း ပဵၼ်တီႈယိူင်းဢၢၼ်းသူထႅင်ႈဢၼ်ၼိုင်ႈ ဢၼ်တေလႆႈလႅၼ်ဢဝ်ငိုၼ်းၶမ်းၼႆၶႃႈဝႃႈၼေႃႈ။ ဢူဝ်းႁူဝ်း လီၵူဝ်ဝႃႈလီၵူဝ်ၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉယဝ်ႉၶႃႈ ပဵၼ်ၶဵၼ်လူင် ၼႂ်းတူင်ႇတႆးႁဝ်း ၼႂ်းတူင်ႇ ၵူႈတူင်ႇတၢင်ႇယဝ်ႉၶႃႈ ဝႃႈတႆးၵူၺ်းၼၼ်ႉၶႃႈၼေႃႈ ဝႃႈယိင်းဝႃႈၸၢႆးၶႃႈၼေႃႈ။ ၼၼ်ႉယဝ်ႉၶႃႈ ဢၼ်ၸိူဝ်းၼႆႉယဝ်ႉၶႃႈ ဢၼ်တီႈႁဵတ်းႁႂ်ႈ ဝၢၼ်ႈမိူင်းႁဝ်း ဢမ်ႇၼိမ်ဢမ်ႇသဝ်း ၵူၼ်းလၵ်ႉၵူၼ်းလိူတ်ႈ ၵူၼ်းၸူၼ် လိူင်ႇၼမ်ၼႆႉၵေႃႈ မၼ်းပဵၼ်ယွၼ်ႉဢၼ်ၼႆႉၵူၺ်းၼၼ်ႉၶႃႈၼေႃႈ။ ဢမ်ႇႁူႉဝႃႈ ဝၢၼ်ႈမိူင်းႁဝ်း တေၼိမ်သဝ်းသေလႄႈ တေၵႄႈလိတ်ႈပၼ်ႁႃၼႆႉ မိူဝ်ႈလႂ်ၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ လၢတ်ႈမႃးၽွင်ႈၶႃႈၼႃႈ။ ၶႃႈၵေႃႈ လၢတ်ႈယူႇၵေႃႉလဵဝ် ႁဵတ်းၼႆၼႆ မၢင်ပွၵ်ႈမၢင်လႂ်မႃး ၶေႃႈပၼ်တၢင်းႁၼ်ထိုင် ပီႈၼွင်ႉၶႃႈ မီးၸိူင်ႉႁိုဝ်ၼႆ ၶႃႈၵေႃႈ တေဢမ်ႇၸၢင်ႈႁူႉႁၼ်လႆႈၸွမ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈလႆႈငိၼ်းၶႃႈလၢတ်ႈယူႇၸိူင်ႉၼႆယဝ်ႉၼႆၵေႃႈ လၢတ်ႈမႃးလႆႈယူႇၼႆၶႃႈၼေႃႈ ၼႂ်းၶွမ်းမႅၼ်ႉ။ တူဝ်ၸဝ်ႈၵေႃႈ ႁၼ်ထိုင်ၸိူင်ႉႁိုဝ် ၶႂ်ႈၵႄႈလိတ်ႈၸိူင်ႉႁိုဝ် ၶႂ်ႈတိူင်ႇၸူးၽူႈလႂ် ၵေႃႉလႂ် ၸုမ်းလႂ် ၵႄႈလိတ်ႈပၼ်ၼၼ်ႉၶႃႈၼေႃႈ။ မိူင်းႁူမ်ႈတုမ်မႃးၼႆႉၼႆၶႃႈၼေႃႈ ပေႃးမႃးတူၺ်းၵၢၼ်ဢၼ်လႆႈငိုၼ်းၼမ်ၼႆႉၼႆ ဢၼ်လႆႈႁဵတ်းငၢႆႈငၢႆႈသမ်ႉၼႆ တႃႇလိူၵ်ႈၵူၼ်းၼုမ်ႇၼႆႉ သမ်ႉပဵၼ်ဢၼ်ၵၢၼ်ဢၼ်ၼႆႉၶႃႈ ၵၢၼ်ဢၼ် ၵၢၼ်ၸႃႇၽႅၼ်ႉၼႆႉၶႃႈ။ ပေႃးဝႃႈၵူၼ်းၼုမ်ႇမၢင်ၸိူဝ်းၼႆႉ ၶဝ်ၵတ်ႉၶႅၼ်ႇလၢႆၽႃႇသႃႇၼမ် ၸိူင်ႉဝႃႈ ၽၢႆႇဢင်းၵိတ်ႉ ၽၢႆႇၶႄႇၼႆႉ ၶဝ်ၵျိူၵ်ႈၼႃႇ ၸႃႇၽႅၼ်ႉၼႆႉၶႃႈၼႃႇ ၶဝ်တေႁွင်ႉႁူၺ်းၵႂႃႇၵမ်းလဵဝ်ဢႃႈ။ မိူဝ်ႈလဵဝ်ၼႆႉ ၵူၼ်းၼုမ်ႇၸိူဝ်းဢၼ်ၺႃးႁူၺ်းၼႆႉၶႃႈၼႃႇ ၼၢင်းယိင်းၸိူဝ်းဢၼ်ၺႃးႁူၺ်း ၵူၼ်းၼုမ်ႇၼၢင်းယိင်းၼၼ်ႉၶႃႈၼေႃႈ ဢၼ်ၺႃးႁွင်ႉႁူၺ်းၼမ်သေပိူၼ်ႈၵေႃႈ တေပဵၼ်မိူင်းၶႄႇ ႁွင်ႇၶွင်ႇ ဢိၼ်းတီးယႃး မလေးသျႃး ၸိူဝ်းၼႆႉၶႃႈၼႃႇ။ ၸိူင်ႉၼီႇပေႃးဝႃႈ ၾိလိပ်ႉပိၼ်းဝႃႈ ထၢႆႇဝၢၼ်ႇဝႃႈ မိူင်းထႆး ဝႅတ်ႉၼၢမ်းၼႆႉ ပႃးၸဵမ်မိူင်းတႆး မိူင်းမၢၼ်ႈႁဝ်း ၸိူဝ်းၼႆႉဝႃႈ မၼ်းပႃးမူတ်းဢႃႈ။ လိူဝ်သေၼၼ်ႉ ပႆပႃးမိူင်းဢႃႇၾရိၵႃႇ တင်းၵၼ်ဝႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၸိူဝ်းတူၺ်းၶၢဝ်ႇတူၺ်းငၢဝ်း တေႁၼ်ယူႇ မိူၼ်ၸိူင်ႉတၢင်းမျႃႉဝတီႇၼႆႉၼႆ ႁဵတ်းႁိုဝ်ႁွတ်ႈမႃးၵေႃႈ ဢမ်ႇႁူႉ ၵူၼ်းတၢင်းမိူင်းဢႃႇၾရိၵႃႇ ၵူၼ်းတၢင်းၵိၼ်ႇၺႃႇၼႆၶႃႈ။ တၢင်းပုၼ်ႉၵေႃႈ ၽႅဝ်မႃးတၢင်းၼႆႉၶႃႈၼႃႇ။ ဢၼ်ၼႆႉမၼ်းလီၵူဝ်မွၵ်ႈၵႃႈႁိုဝ်ၼႆၶႃႈၼေႃႈ။ ဢိင်ၼိူဝ်ဝႃႈ ၸုမ်းၸႃႇၽႅၼ်ႉၼမ်ၼႃႇ ၵူၼ်းႁဵတ်းၵၢၼ်ၼမ်ၼႃႇ ၼႆသေဝႃႈ ၽူႈဢၼ်ၵဵဝ်ႇၶွင်ႈ ၽူႈဢၼ်မီးဢႃႇၼႃႇၶဝ်ၵေႃႈ ၵႂၢတ်ႇလၢင်ႉမႃးၼႆႉ ဢမ်ႇဝႃႈလၢႆပွၵ်ႈၶႃႈၼေႃႈ ၶႂ်ႈၵႃႈမၼ်းသဵင်ႈႁေပွၵ်ႈ တွင်ႇမိူဝ်ႈလိူၼ်ၸၼ်ႇဝႃႇရီႇ ႁူဝ်ပီ 2025 ၼႆႉၶႃႈၼႃႇ သိုၵ်းမၢၼ်ႈၼႆႉ တီႉၺွပ်းလႆႈ တီႈမျႃႉဝတီႇၼႆႉ မီးပဵၼ် 8000 ၸမ်မိုၼ်ႇ ၸိူဝ်းၼႆႉၶႃႈၼႃႇ ပီႈၼွင်ႉၶႃႈ ၺွပ်းလႆႈ ယဝ်ႉၵေႃႈ သူင်ႇၶိုၼ်းဝၢၼ်ႈၵဝ်ႇမိူင်းလင်ဢဝ်ၼႆၶႃႈဝႃႈၼႃႇ။ သူင်ႇဢဝ် ဢမ်ႇႁူႉသူင်ႇၵႂႃႇတၢင်းလႂ် တႄႉဢမ်ႇႁူႉ တႄႉဝႃႈ ၵမ်းလိုၼ်းသုတ်းၵေႃႈ ၶိုၼ်းၶွၼ်ႈၵၼ်ယူႇတီႈမျႃႉဝတီႇၶိုၼ်းဝႆႉၼႆ။ ဢၼ်ၼႆႉ မၼ်းပဵၼ် မၼ်းတူင်ႇဢႃႇ တူင်ႇမႃးယူႇႁဵတ်းၼၼ်ၵူၺ်းၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ၵေႃႈ ၼႂ်းတွၼ်ႈၼႆႉ ဢၼ်ၶႃႈလႆႈလၢတ်ႈၵႂႃႇ ငဝ်ႈတေႃႇပၢႆၼႆႉၶႃႈၼႃႇ ၵေႃႈယူႇတီႈ ႁူဝ်ၶေႃႈမီးဝႆႉဝႃႈ ၼုမ်ႇယိင်းတႆးပၢၼ်မႂ်ႇ ၸႂ်ယႂ်ႇ ၸႃႇၽႅၼ်ႉၵွပ်ႈသင်ၼၼ်ႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ထွမ်ႇငိၼ်းယဝ်ႉ တီႈလႂ် ဢမ်ႇၸႅင်ႈလႅင်း တီႈလႂ် တီႈတွၼ်ႈလႂ် ၶႂ်ႈလၢတ်ႈ ၶႂ်ႈၸီႉၸမ်ႈၼႆၵေႃႈ လၢတ်ႈမႃးလႆႈယူႇၼႆၶႃႈၼေႃႈ။ ၵေႃႈ ၼႂ်းတွၼ်ႈၵၢၼ် လၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းၸၢႆးသႅင်ယွတ်ႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇလႄႈ မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၼႆၵေႃႈ ၶႅၼ်းတေႃႈ ပိုတ်းပႆႇဝၢင်းၶႂၢင်းပၼ်သေၵမ်းၼႆၶႃႈၼေႃႈ။ ၵေႃႈ ပီမႂ်ႇၵေႃႈ ထိုင်ယဝ်ႉၼႆလႄႈၼႆၶႃႈၼေႃႈ။ ပီမႂ်ႇ 2119 ၼီႈၵေႃႈ သုတ်းသဵင်ႈ၊ ပီမႂ်ႇ 2120 ၵေႃႈ ႁွတ်ႈထိုင်မႃးၼႆလႄႈ ၼႂ်းပီမႂ်ႇၼႆႉၼႆၶႃႈၼေႃႈ ပီႈၼွင်ႉၶႃႈ ပီႈၼွင်ႉမိူင်းတႆးပတ်းပိုၼ်ႉ မိူင်းႁူမ်ႈတုမ်ပတ်းပိုၼ်ႉၶႃႈၼေႃႈ တူဝ်မီးၸႂ်တင်းသဵင်ႈၼႆၶႃႈၼေႃႈ ႁႂ်ႈယူႇလီလႄႈ ႁႂ်ႈၸူပ်းပူၼ်ႉလွတ်ႈ လွင်ႈဢမ်ႇလီ ၸိူဝ်းၼႆႉ တင်းလူင်တင်းသဵင်ႈတင်းလၢႆသေၵမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈယွၼ်းသူးပၼ် မွၵ်ႈၵႃႈၼႆႉၼိုင်ႈသေၼႆ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။ ႁဝ်းၶႃႈထူပ်းၵၼ်ထႅင်ႈ ႁဝ်းၶႃႈထူပ်းၵၼ်ထႅင်ႈဝူင်ႈၼႃႈၶႃႈၼေႃႈ။ မႂ်ႇသုင်ၶႃႈ။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထူပ်းသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။